ပီႈၼွင်ႉၶဝ် ႁဝ်းၶႃႈသိုပ်ႇၵႂႃႇတူၺ်း ၵဵဝ်ႇလူၺ်ႈလွင်ႈ ယွၼ်ႉလွင်ႈယိပ်းၵွင်ႈၵၢင်ႇ ၵႄႈလိတ်ႈပၼ်ႁႃ ၼႂ်းမိူင်းႁူမ်ႈတုမ်ၼႆႉသေ ၵူၼ်းလူႉတၢႆ တေတိူဝ်းၶိုၼ်ႈၼမ်လိူဝ်သေၼႆႉထႅင်ႈတင်းၼမ်ၼႆၶႃႈဢေႃႈ။ ဢေႃႈၶႃႈ။ ဢေႃႈၶႃႈ ၽၢႆႇသုၼ်ႇလႆႈသုၼ်ႇပဵၼ်ၵူၼ်း ၸၢတ်ႈၸိုင်ႈလုမ်ႈၾႃႉၶႃႈၼေႃႈ လႆႈပၼ်ၾၢင်ႉၵႂႃႇဝႃႈ လွင်ႈယိပ်းၵွင်ႈၵၢင်ႇသေ ၵႄႈလိတ်ႈပၼ်ႁႃ ဢၼ်သိုၵ်းမၢၼ်ႈယိုတ်းဢမ်ႇၼၢတ်ႈဝၢၼ်ႈမိူင်းဝႆႉယူႇၼၼ်ႉၶႃႈၼေႃႈ လႆႈၽႄႈလၢမ်းၸွတ်ႇတူဝ်ႈဝႆႉ ၼႂ်းမိူင်းႁူမ်ႈတုမ်ယဝ်ႉလႄႈ တေၸၢင်ႈႁဵတ်းႁႂ်ႈၵူၼ်းလူႉသဵင်ႈတၢႆ တေတိူဝ်းၼမ်ၶိုၼ်ႈလိူဝ်သေၼႆႉထႅင်ႈၼႆၶႃႈဢေႃႈ။ သိုဝ်ႇၶၢဝ်ႇ VOA ၶႃႈ လၢႆးငၢၼ်းလၢတ်ႈဝႆႉဝႃႈ ၼႂ်းမိူင်းႁူမ်ႈတုမ်ၶႃႈၼေႃႈ ဢၼ်သိုၵ်းမၢၼ်ႈယိုတ်းဢမ်ႇၼၢတ်ႈလူင်ပွင်ၸိုင်ႈဝႆႉၼၼ်ႉၶႃႈၼေႃႈ ဝၢႆးသေၸုမ်းတူင်ႇဝူင်းၵူၼ်းတင်းၼမ်ၶဝ် ဝႃႈၶႃႈႁၢပ်ႇၵၢၼ်လူင်ပွင်ၸိုင်ႈ လုၵ်ႈႁဵၼ်း ႁူင်းႁဵၼ်းၸၼ်ႉၸွမ် ၶူးသွၼ် မေႃသွၼ် ၽၢႆႇပၢႆးယူႇလီ ၶႃႈႁၢပ်ႇၵၢၼ်လူင်ပွင်ၸိုင်ႈတင်းမူတ်း ဢၼ်ၵွၼ်ႇဢွၵ်ႇမႃး ၼႄၵၢင်ၸႂ်သၢၼ်ၶတ်း လွင်ႈသိုၵ်းမၢၼ်ႈယိုတ်းဢမ်ႇၼၢတ်ႈၼၼ်ႉၼႆၶႃႈၼေႃႈ လွင်ႈႁုၵ်ႉႁၢႆႉၸႃႉ လႄႈ လွင်ႈပူၼ်ႉပႅၼ် သုၼ်ႇလႆႈသုၼ်ႇပဵၼ်ၵေႃႈ သုၼ်ႇပဵၼ်ၵူၼ်းၵေႃႈ ၸွမ်းမႃးတင်းလင်တင်းၼမ်ၼႆၶႃႈဢေႃႈ။ ဢေႃႈၶႃႈ ယွၼ်ႉပိူဝ်ႈဝႃႈ ပေႃးဝႃႈၵႂႃႇသၢၼ်ၶတ်းတင်းသိုၵ်းမၢၼ်ႈၵေႃႈ ပေႃးဝႃႈႁဝ်းၶႃႈဢမ်ႇႁၼ်လီၵမ်ႉထႅမ်ၸွမ်းသိုၵ်းမၢၼ်ႈ သိုၵ်းမၢၼ်ႈၵေႃႈတိုၼ်းတေႁဵတ်းႁၢႆႉၸႃႉတေႃႇၵူၼ်းမိူင်း ၸိူဝ်းဢၼ်ဢမ်ႇႁၼ်လီၸွမ်းၼၼ်ႉၶႃႈၼေႃႈ။ ၵွပ်ႈၼၼ်လႄႈ လွင်ႈပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်းၼၼ်ႉၵေႃႈ တေတိူဝ်းၶိုၼ်ႈမႃးၸွမ်းတၢင်းလင်ထႅင်ႈတင်းၼမ်ယူႇၼႆၶႃႈဢေႃႈ။ ၼႂ်းၸုမ်းသုၼ်ႇလႆႈသုၼ်ႇပဵၼ်ၵေႃႈ ယင်းလၢတ်ႈထႅင်ႈဝႃႈ ၶွင်ႇသီႇသိုၵ်းမၢၼ်ႈၼႆႉ ယႃႇဝႃႈတေႁဵတ်းႁႂ်ႈလွင်ႈသုၵ်ႉယုင်ႈလူတ်းယွမ်းလူင်းၼႆၶႃႈၼေႃႈ ပၼ်ႁႃၵၢၼ်မိူင်း ၼႂ်းမိူင်းႁူမ်ႈတုမ် လွင်ႈသုၵ်ႉယုင်ႈဢူၼ်ၵဝ်း ပေႃးတေလူတ်းယွမ်းၵႂႃႇၼၼ်ႉၼႆၶႃႈၼေႃႈ ၵူၺ်းသမ်ႉပၢႆၶိုၼ်းမႄးၽိူမ်ႉဢဵၼ်ႁႅင်းသိုၵ်းတင်းၼမ် ၶဝ်ႈၼႂ်းပိုၼ်ႉတီႈသေ ယဝ်ႉၵေႃႈ ၼႂ်းၼၼ်ႉ ၵမ်ႈပႃႈၼမ် ပဵၼ်ပိုၼ်ႉတီႈၸၢဝ်းၶိူဝ်း မိူၼ်ၼင်ႇ ၶၢင် ၶျၢင်း ယၢင်း ၸိူဝ်းၼႆႉ ဝႃႈၼႆၶႃႈဢေႃႈ။ ဢၼ်သိုၵ်းမၢၼ်ႈၶဝ် ၶိုၼ်းၵၢင်ႈထႅမ်ႁႅင်းသိုၵ်းၶဝ်ၵႂႃႇ ၼႂ်းပိုၼ်ႉတီႈၼႆႉၶႃႈၼေႃႈ။ ဢေႃႈၶႃႈ။ ၵူၼ်းမိူင်းၸိူဝ်းဢၼ်ဢမ်ႇႁၼ်လီၸွမ်းသိုၵ်းမၢၼ်ႈၼႆႉၵွၼ်ႇၶႃႈ။ ဢၼ်ၼႆႉၵေႃႈ ယူႇတီႈၽူႈၶၢၼ်ပၢၵ်ႇသုၼ်ႇ ၽၢႆႇသုၼ်ႇလႆႈသုၼ်ႇပဵၼ်ၵူၼ်းၵေႃႈ လၢတ်ႈဝႃႈ ၶွင်ႇသီႇသိုၵ်းမၢၼ်ႈၼႆႉ ၼွၵ်ႈလိူဝ်သေ ၸုမ်းယိပ်းၵွင်ႈၵၢင်ႇယဝ်ႉ ၵူၼ်းမိူင်းယူဝ်းယူဝ်း လႄႈ ၶူဝ်းၶွင်ၵူၼ်းမိူင်း မိူၼ်ၼင်ႇ ႁိူၼ်းယေး ႁူမ်ႈပႃးထႅင်ႈ ၵျွင်းၶရိတ်ႉ ၸိူဝ်းၼႆႉၵေႃႈ ၶွင်ႇသီႇသိုၵ်းမၢၼ်ႈ ၸႂ်ႉမၢၵ်ႇလူင် ပိုတ်းယိုဝ်းသႂ်ႇလႄႈ ၸႂ်ႉပႃးႁိူဝ်းမိၼ်ပွႆႇမၢၵ်ႇ ပိုတ်းယိုဝ်းသႂ်ႇ ပိုတ်းယိုဝ်းၸွႆႈထႅင်ႈၵွၼ်ႇ ဝႃႈၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၵျွင်းၶရိတ်ႉ ထုၵ်ႇပိုတ်းယိုဝ်းၼႆႉသေ ၸုမ်းရူဝ်ႇမၼ်ႇၶႅတ်ႉထေႃးလိၵ်ႉၵေႃႈ လႆႈမႃးဢွၵ်ႇလိၵ်ႈတုၵ်းယွၼ်းထိုင်ၵူၼ်းမိူင်းႁူမ်ႈတုမ်ၼႆၶႃႈဢေႃႈ။ ၶွင်ႇသီႇသိုၵ်းမၢၼ်ႈလႄႈ ၸုမ်းလူင်ပွင်ၸိုင်ႈၽွမ်ႉႁူမ်ႈ NUG ဝႃႈ တႃႇႁႂ်ႈမိူင်းႁူမ်ႈတုမ် ပေႃးတေလႆႈၵတ်းယဵၼ်ယိုၼ်းယၢဝ်းၼၼ်ႉၼႆၶႃႈဢေႃႈ ၶႂ်ႈႁႂ်ႈၵူႈၽၢႆႇၽၢႆႇ ၼပ်ႉထိုဝ်ၵုင်ႇသိၵ်ႉၶႃႇၵူၼ်း ၼႂ်းပိုၼ်ႉတီႈသေ ၵႄႈလိတ်ႈပၼ်ႁႃၵၼ်ၵႂႃႇ ဝႃႈၼႆၶႃႈ။ လွင်ႈဢၼ်ၶွင်ႇသီႇသိုၵ်းမၢၼ်ႈ ၸႂ်ႉၵူၼ်းမိူင်းယူႇတၢင်းၼႃႈ ႁဵတ်းမိူၼ်ၸိူင်ႉၼင်ႇ ၶမ်းတၢႆတၢင်ၼႆၶႃႈၼေႃႈ ႁႄႉၵင်ႈပၼ်တီႈၼႂ်းပၢင်တိုၵ်း ယဝ်ႉၵေႃႈ လွင်ႈသိုၵ်းမၢၼ်ႈ ၸႂ်ႉၶိူင်ႈမၢၵ်ႇလူင် ပိုတ်းယိုဝ်းႁိူၼ်းၵူၼ်းမိူင်းလႄႈ ၵျွင်းမုၼ်ၸဝ်ႈ ႁူမ်ႈပႃးထႅင်ႈ လွင်ႈဢၼ်ၶွင်ႇသီႇသိုၵ်းမၢၼ်ႈ ႁႄႉႁၢမ်ႈလူတ်ႉၵႃး တေႃႉတၢင်ႇၶဝ်ႈၼမ်ႉတၢင်းၵိၼ် ၽၢႆႇၸွႆႈထႅမ် မိူၼ်ၸိူင်ႉၼင်ႇ ၽၢႆႇၸွႆႈထႅမ်ၵူၼ်းပၢႆႈၽေးၶဝ် ဢၢၼ်းၵႂႃႇၸွႆႈထႅမ်ၶႃႈၼေႃႈ။ တီႈတၢင်းမိူင်းယၢင်းလႅင် ၸိူဝ်းၼၼ်ႉၵေႃႈ ယူႇတီႈၸၢတ်ႈၸိုင်ႈလုမ်ႈၾႃႉသေ လႆႈႁပ်ႉလၢႆးငၢၼ်း ပဵၼ်ၶေႃႈမုၼ်းဢၼ်လီယုမ်ႇယမ် လႆႈၼၼ်ႉတင်းၼမ်ယူႇၼႆၶႃႈဢေႃႈ။ မိူဝ်ႈပူၼ်ႉမႃး ၶၢဝ်းတၢင်းသွင်သၢမ်ဝၼ်းၼႆႉၶႃႈ တီႈတၢင်းမိူင်းယၢင်း မိူင်းလဵဝ်ၵူၺ်းၶႃႈၼႃႇ မီးၵူၼ်းမိူင်းလႆႈပွႆႇၽႃႈႁိူၼ်းယေး တီႈယူႇတၼ်းသဝ်းသေ ပၢႆႈၽေးၵႂႃႇယူႇဝႆႉၼႂ်းထိူၼ်ႇ မီးၵႂႃႇ 180,000 ယဝ်ႉၶႃႈဢေႃႈ။ ဢေႃႈၶႃႈ။ 180,000 ပၢႆၶႃႈၼႃႇ ၵူၼ်းပၢႆႈၽေး တီႈတၢင်းမိူင်းယၢင်းလႅင် တၢင်းလႅၼ်လိၼ်မိူင်းတႆးလႄႈမိူင်းယၢင်း ၸိူဝ်းၼႆႉၶႃႈၼေႃႈ။ ယၢမ်းလဵဝ် ၵူၼ်းပၢႆႈၽေး ၵမ်ႈပႃႈၼမ် လႆႈဢိုပ်းၶဝ်ႈၼမ်ႉတၢင်းၵိၼ်လႄႈ ဢမ်ႇမီးပႃး ႁွင်ႈၽၢႆႇ ႁွင်ႈသူမ်ႈ ၸိူဝ်းၼႆႉၶႃႈၼေႃႈ။ မိူၼ်ၸိူင်ႉၼင်ႇ ၽၢႆႇပၢႆးယူႇလီ ၸိူဝ်းၼႆႉၵေႃႈ ဢမ်ႇမီး ယႃႈယႃတႃႇယူတ်းယႃ မေႃယႃၵေႃႈ ပၢႆႈဢမ်ႇမီးထႅင်ႈဝႃႈၼႆၶႃႈ။ ၵေႃႈဝူၼ်ႉတူၺ်းၼႆၶႃႈၼေႃႈ ၾူၼ်တူၵ်းၸိူင်ႉၼႆ ၵူၼ်းႁူဝ်သႅၼ်မၼ်း ပၢႆႈၵႂႃႇယူႇၼႂ်းထိူၼ်ႇ မၼ်းလႆႈတုၵ်ႉၶမွၵ်ႈၵႃႈႁိုဝ်ၼႆၶႃႈဢေႃႈ။ ပေႃးယူႇႁိူၼ်းၵေႃႈ ဢမ်ႇယူႇလႆႈ ယွၼ်ႉသိုၵ်းမၢၼ်ႈၵေႃႈ ႁၼ်ၽႂ်ၵေႃႈ ပိုတ်းယိုဝ်းတိၵ်းတိၵ်း။ ဢၼ်ၼၼ်ႉၵေႃႈ ပဵၼ်ပၼ်ႁႃ တီႈတၢင်းမိူင်းယၢင်းလႅင်ၶႃႈၼေႃႈ။ ၸွမ်းၼင်ႇၸုမ်းတူၺ်းထိုင် ၵူၼ်းတူၵ်းၶွၵ်ႈၵၢၼ်မိူင်း လႆႈၵဵပ်းႁွမ်တွမ်တႅမ်ႈဝႆႉသေ ဢွၵ်ႇၶေႃႈပိုၼ်ၽၢဝ်ႇဝႆႉ တႄႇၸဵမ်မိူဝ်ႈ ၼႂ်းဝၼ်းထီႉ 1 လိူၼ်ထူၼ်ႈ 2 ပူၼ်ႉမႃးၶႃႈၼေႃႈ။ ဢၼ်ဝၼ်းၶွင်ႇသီႇသိုၵ်းမၢၼ်ႈ ယိုတ်းဢမ်ႇၼၢတ်ႈၼၼ်ႉၶႃႈဢေႃႈ။ ၵူၼ်းမိူင်းၸိူဝ်းဢမ်ႇမီးတၢင်းၽိတ်းသင်ၶႃႈၼေႃႈ လႆႈထုၵ်ႇၶွင်ႇသီႇသိုၵ်းမၢၼ်ႈ တီႉၺွပ်းၵႂႃႇၼႆႉ မီး 6,000 ပၢႆ။ ၼႂ်းၼၼ်ႉ တႃႇ 4,000 ပၢႆၼႆႉ ယင်းတိုၵ်ႉဢမ်ႇပႆႇလႆႈပွႆႇဢွၵ်ႇမႃးၶိုၼ်းၼႆၶႃႈ။ တိုၵ်ႉတီႉၺွပ်းဝႆႉယူႇၼႆၶႃႈ။ ဢဝ်ထႅင်ႈ 4,000 ပၢႆၼၼ်ႉ ပွင်ႇဝႃႈ ၺွပ်းၵႂႃႇ 6,000 ပၢႆၼႆႉ ထႅင်ႈ 4,000 ပၢႆၼႆႉ ပႆႇလႆႈပွႆႇမႃးၼႆၶႃႈၼေႃႈ။ ဢေႃႈၶႃႈ။ ၵူၼ်းဢၼ်ထုၵ်ႇပိုတ်းယိုဝ်းႁဵတ်းႁၢႆႉၸႃႉ မၼ်းၸင်ႇ ဢၼ်လႆႈလူႉသဵင်ႈတၢႆၵႂႃႇၸိူဝ်းၼႆႉၵေႃႈ မီးၵႂႃႇ 860 ၵေႃႉယဝ်ႉၼႆၶႃႈဢေႃႈ။ ဢေႃႈၶႃႈ တပ်ႉသိုၵ်းၼႆၶႃႈၼေႃႈ ယူႇတီႈၸုမ်းသုၼ်ႇလႆႈသုၼ်ႇပဵၼ်ၶဝ် ယင်းလၢတ်ႈပႃးဝႃႈ တပ်ႉသိုၵ်းၼႆႉ ပဵၼ်ဢၼ်လူဝ်ႇၵႅတ်ႇၶႄပၼ်ၵူၼ်းမိူင်းယူႇ။ ၵူၺ်းၼႃႇ ဢမ်ႇၸႂ်ႈၸိူင်ႉၼၼ်ၼႆၶႃႈ။ ၶွင်ႇသီႇသိုၵ်းမၢၼ်ႈ မီးပုၼ်ႈၽွၼ်းလႄႈ တေလႆႈဢဝ်ပုၼ်ႈၽွၼ်း လွင်ႈဢၼ်ႁဵတ်းႁၢႆႉၸႃႉတေႃႇၵူၼ်းမိူင်း ဢၼ်ပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်းၸိူဝ်းၼႆႉၼႆၶႃႈ။ ဢေႃႈ ၶႂ်ႈဝႃႈၼႆ တပ်ႉသိုၵ်းၼႆႉ ပဵၼ်တႃႇၵႅတ်ႇၶႄၵူၼ်းမိူင်းၶႃႈၼေႃႈ၊ ဢမ်ႇၸႂ်ႈတႃႇမႃးႁဵတ်းႁၢႆႉၸႃႉၵူၼ်းမိူင်း။ လွင်ႈၸိူင်ႉၼႆၼႆႉ သင်ဢၼ်ပဵၼ်လႆႈၵႂႃႇတင်းမူတ်းၼႆႉၵေႃႈ ၶွင်ႇသီႇသိုၵ်းမၢၼ်ႈ တိုၼ်းတေလႆႈဢဝ်ပုၼ်ႈၽွၼ်းၼႆၶႃႈဢေႃႈ။ မိူင်းႁူမ်ႈတုမ်ၼႆႉ ၼႂ်းၶၢဝ်းတၢင်း 4 လိူၼ်ပၢႆၼႆၶႃႈၼေႃႈ၊ ၼႂ်းၶၢဝ်းတၢင်း 4 လိူၼ်ပၢႆ ဢၼ်ဝၢႆးသေသိုၵ်းမၢၼ်ႈယိုတ်းဢမ်ႇၼၢတ်ႈၸိုင်ႈမိူင်းမႃးၼႆႉၶႃႈ ပဵၼ်မိူင်းဢၼ်ဢမ်ႇမီးတီႇမူဝ်ႇၶရေႇသီႇသေ တေပဵၼ်မႃး မိူင်းၼိုင်ႈမိူင်း ဢၼ်သုၼ်ႇလႆႈသုၼ်ႇပဵၼ် ၵူၼ်းထုၵ်ႇႁဵတ်းႁၢႆႉၸႃႉသေ ဢမ်ႇမီးလွင်ႈႁူမ်ႇလူမ်ႈတေႃႇၵူၼ်းမိူင်း တႃႇၵူၼ်းမိူင်းသင်သေဢိတ်းၼၼ်ႉၶႃႈဢေႃႈ။ ဢေႃႈၶႃႈ။